ယူႇဢမ်ႇသဝ်း ႁႃပေႃႈမဝ်သမ်ႇၽၢၼ် ဢမ်ႇႁၼ်တူဝ်ၶႂ်ႈလႃႈ ႁၼ်ၼႃႈသမ်ႉဢေႇလူ။ ဢမ်ႇလၢတ်ႈၵေႃႈၶၢဝ်ႇဢွၵ်ႇ ဢမ်ႇမွၵ်ႇၵေႃႈပိူၼ်ႈငိၼ်း ဢမ်ႇႁၢင်ႈလီၵေႃႈႁၵ်ႉ ၵွႆႈယၢၵ်ႈၵွႆႈထုၵ်ႇတႃ ဢမ်ႇႁူႉယႃႇပေလၢမ်း ၵူဝ်ပိူၼ်ႈဢၢမ်းတၢင်းငိူဝ်ႈ ဢမ်ႇမီးပပ်ႉလွၵ်းမၢႆ ငိုၼ်းတူၵ်းႁၢႆဢမ်ႇႁူႉ ဢဝ်သရေႇတွင်ႉၵူင် ၵိၼ်လူင်ၽႅဝ်တွင်ႉၵႂ်ႈ ဢဝ်ၵၼ်ဝႃႈပႃးၵၼ်ပဵၼ် ၶၢဝ်ႇယဵၼ်ပဵၼ်ၶၢဝ်ႇဢုၼ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃးမၵ်ႉႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် လုၵ်ႈလၢင်းလုၵ်ႈလၢၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်တိုဝ်းၵမ် ၽိုၼ်ၽႄလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၵိုၵ်းငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်မႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်း ပီႈလွင်ႈသိူဝ်းလူၼ်ႉမူၼ်ႈပျေႃႇ ပီႈလွင်ႈၵျေႃႇတၢင်းၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ ၼပ်ႉယမ်ၵူဝ်းၵႂၢႆး ဝိၼ်ႇဝၢႆႇၵႂႃႇတၢင်းလႂ် လႆႈဢဝ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ပိတ်ႉၸေး ဢယေးယႂ်ႇ ၶိူဝ်းတႆးႁဝ်း ၸပ်းတူဝ်ၸပ်းၸႂ် ၸပ်းတၢင်းပၢႆးဝူၼ်ႉ ယိင်းလႄႈၸၢႆး ၸၢႆးလႄႈယိင်း တၢင်းၽူဝ်တၢင်းမေး ပဵၼ်ဢုၵ်ႉၸႃႇပိၵ်ႉၸေး ၵိုၵ်းဝႆႉတႃႇလုၵ်ႈလၢင်းလုၵ်ႈလၢၼ် တေလႆႈၸွႆႈၵၼ်သိုပ်ႇသၢၼ်ၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆ လႆႈဢဝ်ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸၢတ်ႈသႅင်တႆး လေႃႇမုၼ်တူၼ်ၸႂ်ပၼ်ၵၼ်ၵႂႃႇ ၵူႈတီႈၵူႈတၢင်း ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းငိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ တၢင်းလႅင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PAN KAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇငိၼ်းၸွမ်းၵၼ် ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃႈ တီႈၶႃႈၼေႃႈ တီႈၶႃႈ ၽွင်းၼႆႉၶႃႈ တေယေႃးယွင်ႈ သင်ၶွၼ်ၼမ်လဝ်ႈ မိူဝ်ႈႁဝ်းယုၵ်ႉတႅင်ႇ ၶမ်ႈမႃးၶႃႈ။ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ႁူပ်ႉထူပ်းၺႃးၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈဢဝ်ၸၢတ်ႈသႅင်တႆးႁဝ်းၶႃႈ လွမ်မူၼ်ႈတူၼ်ၸႂ် ပျႃးၼႄပၼ်ၵၼ် ထွမ်ႇယိၼ်းၸွမ်းၵၼ် သိုပ်ႇသၢၼ်တိုဝ်ႉၵမ် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ လူႇလူႇလူႇ ၸႃႉ ၸိူဝ်းၼႆႉ ပဵၼ်ပိတ်ႉၸေး ဢယေးယႂ်ႇ ၶွင်ၶိူဝ်းတႆးႁဝ်းၼေႃႈ။ လုၵ်ႈလၢၼ် ပီႈၼွင်ႉတႆး ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပႅၵ်ႉသမ်ႉဝႃႈ ႁဝ်းၶႃႈယူႇၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ်သေတႃႉၼႆၵေႃႈ ၶႅၼ်းတေႃႈဢဝ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၶွင်ၸိူဝ်ႉၶိူဝ်းတႆးႁဝ်း တီႈပဵၼ်ပိတ်ႉၸေး ဢယေးယႂ်ႇၼၼ်ႉ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းၽူႈၵိုၵ်းမေး ၵိုၵ်းလုၵ်ႈလၢင်းၼၢင်းမေးႁဝ်းၶႃႈ ၵႂႃႇၸွမ်းၵူႈတီႈၵူႈတၢင်း။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈၼၼ်ႉ တေဢမ်ႇလႆႈတူၵ်းတၢင်းယၢပ်ႇတၢင်းၽၢၼ် လွင်ႈၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆးၼႆလႄႈ ပီႈၼွင်ႉႁဝ်းၶႃႈ ယႃႇပေလိုမ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်ႉၵမ် ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးသေလႄႈ ၵၢပ်ႈပၢၼ်မႂ်ႇ ဢၼ်လႂ်တီႈမၼ်းတေမီးတၢင်းဢယေးယႂ်ႇလမ်ႇလွင်ႈ တေႃႇတူဝ်ႁဝ်း လုၵ်ႈလၢင်းႁဝ်း ၼႃႈႁိူၼ်းႁဝ်း ႁဝ်းၵေႃႈလဵပ်ႈလူဝ်ႇလဵပ်ႈႁဵၼ်းႁူႉ ႁႂ်ႈမၼ်းၸွမ်းၶိုတ်းတၼ်းပိူၼ်ႈ လွၵ်းလၢႆး လွၵ်းလဵၼ်း လွၵ်းလႅၼ်ၶွင်ပိူၼ်ႈ မၼ်းမီးတင်းၼမ် တၢင်ႇၸိူဝ်ႉၶိူဝ်း တၢင်ႇၽႃႇသႃႇ မၼ်းပဵၼ်ၼင်ႇၼႆၶႃႈ။ ပီႈၼွင်ႉတႆးႁဝ်းၵေႃႈ ဢၼ်လႂ်မႂ်ႇ ဢၼ်လႂ်တႃႇတီႈတေႁဵတ်းႁႂ်ႈႁဝ်းလႆႈၵႄႈလိတ်ႈၵႄႈၶႆမူၼ်ႉမႄး ပၢၼ်ပဵၼ်ၵူၼ်းႁဝ်း လူဝ်ႇလဵပ်ႈႁဵၼ်းႁူႉယူႇတႃႇသေႇ။ မိူဝ်ႈလႂ်ႁဝ်းတိုၵ်ႉမီးလူမ်းႁၢႆၸႂ်ယူႇ တၢင်းႁဵၼ်းႁူႉ မၼ်းမီးတီႈသုတ်းသဵင်ႈလႆႈ။ ဢၼ်လႂ်တီႈမၼ်းပဵၼ်ၵၢပ်ႈပၢၼ်ၵဝ်ႇ ပဵၼ်ပုၼ်ႈၽွၼ်းလီ တေႃႇလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈမီးတၢင်းၶႅၼ်ႇလူင်ႉလႅၼ်ႇ လႆႈမီးတၢင်းယဵၼ်ႇငႄႈ ႁူႉၵႂၢမ်းပေႃႈၵႂၢမ်းမႄႈ ယူႇၼႂ်းၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ႁဝ်းၶႃႈၵေႃႈ ၸွႆႈၵၼ်ၶတ်းၸႂ်ဢဝ်မႃးၶိုင်ပွင်မူၼ်ႉမႄး ယႃႇပေလႆႈသႄႉၼႄးသေလႄႈ မူၼ်ႉမႄးၶိုင်ပွင်ပၼ် ႁႂ်ႈပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ တၢင်းၵျၢင်ႉလီၵမ်လီ ၸၢတ်ႈဢွၼ်ႇလႄႈပၢၼ်ဢွၼ်ႇ ၶွင်ၶိူဝ်းတႆးႁဝ်း ၸွမ်းၵၼ်ဢေႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်သေလႄႈ ႁဝ်းတေယူႇလူၺ်ႈၵၼ်လႆႈ။ ဢမ်ႇဝႃႈၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်ႉၶိူဝ်းလႂ် ၽႃႇသႃႇလႂ် ပႅၵ်ႇပိူင်ႈၵၼ် လွင်ႈတၢင်းၵိၼ် တၢင်းယမ်ႉ တၢင်းၼုင်ႈ တၢင်းဝႆ တၢင်းၵႂႃႇတၢင်းပႆသေတႃႉၼႆၵေႃႈ ႁဝ်းယူႇလူၺ်ႈၵၼ်လႆႈ။ ဢမ်ႇထုပ်ႉ ဢမ်ႇပေႃႉ ဢမ်ႇႁႅမ် ဢမ်ႇငႅၼ်း ဢမ်ႇမၢပ်ႇ ဢမ်ႇမႂ် ဢမ်ႇငိတ်ႈ ဢမ်ႇၵူတ်ႉ ဢမ်ႇသႄႉ ဢမ်ႇၼႄး ၽူဝ်မေးၵၼ်ၵေႃႈ ယူႇၵၼ်ပဵၼ်ႁိူၼ်းပဵၼ်ယေး ၼင်ႇႁိုဝ်တေလႆႈပဵၼ်ၶိင်းသထေး ၼၢႆးသထေးၵၼ်ၵႂႃႇၼႃႈ။ ပေႃးႁဝ်းၶႃႈၼပ်ႉယမ်ယုမ်ႇယမ်တေႃႇ မၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်း မၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသုမိတ်ႉသႃႇ မုသႃႇဝႃႇတ သုရႃႇမေႇရယ တေပဵၼ်ပုၼ်ႈၽွၼ်းလီၽွၼ်းၵျႃႉ တႃႇတူဝ်ၽႂ်ၸႂ်မၼ်း ၼႃႈႁိူၼ်းတႃယေး ၼႃႈၵၢၼ်တၢင်းမၢၵ်ႈမီးၸီးပွႆးယေး တူဝ်ၽႂ်ၸႂ်မၼ်း ပေႃးမၵ်းမၼ်ႈမၼ်ႈၵိုမ်းၼင်ႇၼႆၵေႃႈ တၢင်းတဵတ်ႈယဵၼ် တၢင်းတူဝ်ႈတွၼ်း ပုၼ်ႈၽွၼ်းႁဝ်းတေလႆႈၸႂ်ႉၸၢမ်ႁပ်ႉၶၢမ်ႇ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ႁဝ်းၶႃႈတၵ်းတေလႆႈၸႂ်ႉၸၢမ်ႁပ်ႉၶၢမ်ႇ ဢမ်ႇႁၢင်ႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၵေႃႈ ၸူမ်းသိူဝ်းၸွမ်းၶႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈၼေႃႈ လႆႈလီလႆႈပဵၼ် လႆႈၵတ်းလႆႈယဵၼ် လႆႈမၢၵ်ႈမီးတူဝ်ႈတွၼ်း ပုၼ်ႈၽွၼ်းသႅင်ၽႆး တီႈၼၢင်းၽိူၵ်ႇဢၢင်ႇၶၢဝ် တီႈဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဢဝ်တင်းပိင်ႇၺႃႇၺၢၼ်ႇ ဢဝ်ပရိယတ်ႉတိသႃႇသၼႃႇ ပွင်ႇၸႅင်ႈလႅင်း တၢင်းၵျၢင်ႉၵမ်ၼပ်ႉယမ် ၼင်ႇႁိုဝ်တေမၼ်းထုၵ်ႇႁူမႅၼ်ႈၸႂ် တေႃႇၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ လႆႈၽိတ်ႈပၢင်းပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႇတႆႈ ၵူႈလိူၼ်လိူၼ်ၶႃႈ ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ လႆႈပုၵ်ႈၸေႃႇ ၵူႈၵႆႇတႆႈၵၼ်ၵေႃႈ ဢၼုမေႃးတၼႃႇ သႃႇထု ၸူမ်းသိူဝ်းၸွမ်း။ ၸိူဝ်းၸႃႉ ဢမ်ႇပႆႇလႆႈႁူပ်ႉထူပ်းထိုၵ်ႇၺႃး ၸိူဝ်းၸႃႉ ၵဵဝ်ႇၸႃႉယဝ်ႉ ဢမ်ႇပႆႇလႆႈၵႂႃႇပုၵ်ႈၸေႃႇမႃး ၵူႈၵႆႇ ၸိူဝ်းၸႃႉ ၵႂႃႇပုၵ်ႈၸေႃႇမႃး မွင်ပွၵ်ႈဢမ်ႇတၼ်းၶိုတ်းပိူၼ်ႈ မွင်ပွၵ်ႈဢမ်ႇတၼ်းလႆႈတႆႈၵေႃႈ ယႃႇပေၸႂ်လဵၵ်ႉၶေႃႈၶူမ်ၶႃႈ။ မီးတၢင်းၵျၢင်ႉမႃးၶတ်းၸႂ် ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်သေလႄႈ ဢဝ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ပရိယတ်ႉတိသႃႇသၼႃႇ တီႈမၼ်းၸိုဝ်ႈမၼ်းၸႂ်ႈ ၵႂႃႇၽိတ်ႈပၢင်းၶွင်တႄႉတႄႉမႃး ပုၵ်ႈၸေႃႇၵူႈၵႆႇတႆႈ ၼင်ႇႁိုဝ် တၢင်းၵျၢင်ႉၵမ်ၼပ်ႉယမ် ပတိပတ်ႉတိသႃႇသၼႃႇၶွင်ႁဝ်း တေၸိုဝ်ႈတေၸႂ်ႈ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တေႃႇၼႃႈႁိူၼ်းတႃယေး တေႃႇတၢင်းမၢၵ်ႈမီးၸီးပွႆးယေး တေႃႇၼႃႈၵၢၼ်တၢင်းပဵၼ်ယူႇႁဝ်းသေလႄႈ ၼင်ႇႁိုဝ်ပီႈၼွင်ႉတႆး တေလႆႈၶဝ်ႈၵႂႃႇယူႇၼႂ်းပတိဝေႇတသႃႇသၼႃႇ ပၢၼ်ပဵၼ်ၵူၼ်း မီးတၢင်းတဵတ်ႈယဵၼ် ဢမ်ႇမီးၽေးၶဵၼ်ႁၢင်ႈယႃႉတဝ်ႈၵဝ်း ပၢၼ်ၵူၼ်းႁဝ်းၸေႉၸုင်ႇ လွင်ႈၵိၼ်လွင်ႈၼုင်ႈ လွင်ႈဝႆ လွင်ႈၵႂႃႇလွင်ႈပႆ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ပၢၼ်ပဵၼ်ၵူၼ်း ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ မိူဝ်ႈၼႆႉ မိူဝ်ႈၼႆႉ ပႆႇလီတေဢဝ်ၽႂ်ၸပ်းတဵၼ်းတႆႈ မိူဝ်ႈၼႆႉပဵၼ်ဝၼ်းပႅတ်ႉၼေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ဢမ်ႇလီတေၸႃႉႁဵတ်းႁႅၵ်ႈၶႃႈ။ ပၢႆပေႃး ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေး ဝုတ်ႉထုငိုၼ်းဝႆႉ တႃႇဝုၼ်ပုၼ်ႈၽွၼ်း တေလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တႃႇတီႈတေလႆႈပဵၼ်ၸဝ်ႈတႃႇၼ ဢွၵ်ႇႁူင်းတၢၼ်း ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉၵိၼ်ၼမ်ႉသုင်ႇ ၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ် ၼမ်ႉၼူမ်းၵၢမ်ႇ တေလႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်း ၽုၵ်ႇသွမ်ႈတူၼ်ႈငိုၼ်း ၸဝ်ႈတႃႇၼ လူႇသၢင်ႇၵၢၼ်း ၶဝ်ႈသၢၼ်သပိတ်ႈသၢင်ႇၵၢၼ်း ၼႂ်းပၢင်ပွႆးပိၼ်ႇလၢႆႈ သၢင်ႇၵၢၼ်းၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၵဝ်ႈပီ သြႃႇလီသြႃႇမျၢတ်ႈ ၸဝ်ႈႁဝ်းၶႃႈ လွၼ်ႇၵႂႃႇလႆႈၽွင်းယၢမ်း 48 ပီယဝ်ႉ ၵႃႇယႁၢင်ႈၽၢင်ၸဝ်ႈႁဝ်းၶႃႈ ဢမ်ႇတုမ်ႇၼဝ်ႈ ဢမ်ႇတုမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်ႈ ၸဝ်ႈႁဝ်းၵိင်ႇယူႇၼႂ်းၵွမ်ႇမၢၼ်ႇ တီႈမီးတၢင်းၵတ်းယဵၼ် တီႈၵျွင်းပုတ်ႉထပၢတ်ႇၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်းၼေႃႈ။ ၸဝ်ႈႁဝ်းလွၼ်ႇၵႂႃႇ မိူဝ်ႈဝၼ်းတီႈ 3 လိူၼ်မီးၼႃး ၼႂ်းပီသႃႇသၼႃႇ 2520 တႄႇဢဝ်မိူဝ်ႈၼၼ်ႉ တေႃႇပေႃးထိုင်မိူဝ်ႈၼႆႉ လႆႈၽွင်းယၢမ်း 48 ပီယဝ်ႉ ႁၢင်ႈၽၢင်ၸဝ်ႈႁဝ်းၶႃႈ ဢမ်ႇတုမ်ႇၼဝ်ႈ ဢမ်ႇတုမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်ႈ ပေႃးထိုင်ၽွင်းယၢမ်း ဝၼ်းတီႈ 3 မႃးၵူႈပီ ပီၼိုင်ႈပီၼိုင်ႈပွၵ်ႈ ၵူၼ်းဢမျႃးတင်းၼမ် ၶႄႇ ၶၢင် ယၢင်း တႆး ပလွင် ပဢူဝ်း တွင်ႇသူႇ ပီႈၼွင်ႉတႆး ပီႈၼွင်ႉၵူၼ်းယူၼ်း ၵူၼ်းမိူင်း ၵူၼ်းထႆး ပိူၼ်ႈတေ သီႇၼႃႈမိူင်းပႅတ်ႇၽၢႆႇ တေပႃးၵၼ်ဝိၼ်ဝၢႆႇ ၵႂႃႇတီႈၵျွင်းပုတ်ႉထပၢတ်ႇၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်းၵၼ်တင်းၼမ်။ ၽွင်းယၢမ်းၼၼ်ႉ ႁဝ်းၶႃႈ ၸိူဝ်းၸႃႉၶႂ်ႈသၢင်ႈတႃႇၼ ၸိူဝ်းၸႃႉၶႂ်ႈၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉၵိၼ်ၼမ်ႉသုင်ႇ ၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ် ၼမ်ႉၼူမ်းၵၢမ်ႇ လူႇတူၼ်ႈငိုၼ်း ႁဝ်းမီးဝုတ်ႉထုငိုၼ်းၼိုင်ႈၸွႆႉ ႁဝ်းလႆႈပဵၼ်ၸဝ်ႈတႃႇၼၵပ်းၼိုင်ႈၸွမ်း ၼႂ်းပၢင်ပွႆး 101 ၸွႆႉ 1000 ၵႃႈႁိုဝ်ၵေႃႈယဝ်ႉ ပဵၼ်မၢတ်ႈပဵၼ်မူးပဵၼ်ပေႇၵေႃႈယဝ်ႉ ႁဝ်းၶႃႈလႆႈလူႇၵၢပ်ႈဢၢပ်ႈ တူၼ်ႈငိုၼ်းၵေႃႈလႆႈလူႇ ၼမ်ႉမူတ်းၼမ်ႉသႂ် ၼမ်ႉမူတ်းၼမ်ႉသႂ် ၼမ်ႉၵိၼ်ၼမ်ႉသုင်ႇ ၼမ်ႉၵတ်းၼမ်ႉယဵၼ်ၵေႃႈလႆႈလူႇ ၼမ်ႉၼူမ်းၵၢမ်ႇ တီႈပၼ်တၢင်းၵတ်းယဵၼ်ၵေႃႈလႆႈလူႇ ၶူဝ်းလူႇၵေႃႈလႆႈလူႇ တူၼ်ႈငိုၼ်းၵေႃႈလႆႈလူႇ ပဵၼ်ၸဝ်ႈတႃႇၼ လႆႈပဵၼ် လႆႈၵျူဝ်းၼမ်ႉတွၼ်းၽွၼ်းလီၸွမ်းၵၼ်တင်းၼမ်။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီလႄႈ ထိုင်လႆႈမွၵ်ႇလၢတ်ႈႁႂ်ႈပီႈၼွင်ႉတႆး လႆႈသၢင်ႈတႃႇၼပႃႇရမီႇဝႆႉ ၼႂ်းပၢၼ်ၵူၼ်းၼိုင်ႈပီၼိုင်ႈပွၵ်ႈ ၼႂ်းပွႆးၵိၼ်ယႂ်ႇတၢၼ်းလူင်။ ပေႃးၸိူင်ႉၼင်ႇၼၼ် ၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈဝူင်ႈၵူႈဝၼ်း။ မိူဝ်ႈၼႆႉပဵၼ်ဝၼ်းတီႈ 16 လိူၼ်ႁူဝ်တီႈ 2 ယဝ်ႉ တေလူႇၵၢပ်ႈဢၢပ်ႈ ၼႂ်းဝၼ်းတၼင်းလႃး ဝၼ်းၸၼ်တီႈ 3 ၼႂ်းလိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ၼႂ်းလိူၼ် 5 မႂ်ႇ ၼႂ်းလိူၼ် 4 မႂ်ႇ ၶိုၼ်ႈ 5 ၶမ်ႈ တၼင်းလႃး ဝၼ်းၸၼ်တီႈ 3 ၼၼ်ႉၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶုၵ်းၸႂ်လႆႈ ၶႆႈၸႂ်ထိုင်ၵေႃႈ တၼ်းၶိုတ်းယူႇၶႃႈ။ တႃႇၼၼၼ်ႉ ပွင်ႇဝႃႈ တၢင်းမၢၵ်ႈမီးၶႃႈ။ သူးတွင်းတိူင်း မၢၵ်ႈမီးတၢင်းႁၢင်ႈလီၼႄႇ မၢၵ်ႈမီးတၢင်းႁၢင်ႈလီလႅပ်ႈလဝ်းၼႄႇ မၢၵ်ႈမီးလွင်ႈငိုၼ်းၶမ်း ဢုတ်ႉၸႃႇပိတ်ႉၸေးၼႄႇ မၢၵ်ႈမီးလွင်ႈၵိၼ် လွင်ႈၼုင်ႈ လွင်ႈဝႆ လွင်ႈၵႂႃႇ လွင်ႈပႆ လွင်ႈၵိၼ် လွင်ႈယမ်ႉၼႄႇ မၢၵ်ႈမီးလွင်ႈငိုၼ်းၶမ်းၼႄႇ မၢၵ်ႈမီးၼင်ႇႁိုဝ် ၵႃးတေမီးလၢႆလမ်း ၶမ်းတေမီးလၢႆၵျၢပ်ႈၼႄႇ မၢၵ်ႈမီးယူႇတီႈလႂ် ၸၢတ်ႈလႂ်ပၢၼ်လႂ် ပိူၼ်ႈဢၢပ်ႈပၼ်တၢင်းမဵတ်ႉတႃႇဢီးလူ ပၢၼ်ပဵၼ်ၵူၼ်းႁဝ်းၼႄႇ။ ၵုသူဝ်ႇလႄႈဢၵုသူဝ်ႇ မၼ်းၸႂ်ႉမၼ်းၸမ် ႁပ်ႉၶၢမ်ႇလႆႈ ဢမ်ႇဝႃႈမိူင်းၵူၼ်းလႄႈမိူင်းၽီ ပဵၼ်ပုၼ်ႈၽွၼ်းလီ တၢင်းပိတ်ႉၸုပၼ်ႇလႄႈဢၼႃႇၵၢတ်ႈမိူဝ်းၼႃႈ ႁႂ်ႈပီႈၼွင်ႉတႆးႁဝ်း လႆႈသၢင်ႈဝႆႉ ႁဵတ်းဝႆႉ ပွင်ဝႆႉ မိူဝ်ႈတိုၵ်ႉႁဝ်းတိုၵ်ႉပဵၼ်ၵူၼ်းယူႇ တၼ်းၶိုတ်းယူႇၼေႃႈ။ ဢၼုမေႃးတၼႃႇ သႃႇထုၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်တၼင်းၼူၺ်ႇ ဝၼ်းတိတ်ႉတီႈ 16 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 3 လွင်ႈ 4 ၶမ်ႈ ၼႂ်းဝၼ်းမိူဝ်ႈၼႆႉ။ ပေႃးပဵၼ်လိူၼ် 3 ပွင်ႇဝႃႈပဵၼ်လိူၼ်ၵိၵ်ႉဢေႃႈ။ ပေႃးလပ်း တေလႆႈလပ်းၵူပ်ႉၶႃႈ။ တေၵႂႃႇလပ်းလိူၼ် 3 လွင်ႈ 14 ၶမ်ႈ ႁူပ်ႉထူပ်းၺႃး ဝၼ်းပုတ်ႉတႁူး ဝၼ်းပုတ်ႉတီႈ 26 ၼႂ်းလိူၼ်ႁူဝ်တီႈ 2 ၼႆႉ တေပဵၼ်လိူၼ် 3 လပ်း။ ပေႃးယဵပ်ႇယၢင်ႈၶဝ်ႈၵႂႃႇ ၼႂ်းၵျႃႇသပတေး ဝၼ်းၽတ်းတီႈ 27 ၼႂ်းလိူၼ်ႁူဝ်တီႈ 2 ယဝ်ႉ ၵေႃႈတေယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ် 4 မႂ်ႇ ၶိုၼ်ႈ 1 ၶမ်ႈ ၶွင်ပီႈၼွင်ႉတႆးႁဝ်းၼေႃႈ။ ပေႃးပဵၼ်လိူၼ် 3 ပွင်ႇဝႃႈပဵၼ်လိူၼ်မၵ်ႉၶမ်ႈ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႈၵၼ် တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ သင်ၸိူင်ႉၼင်ႇဝႃႈ ၵူၼ်းၵေႃႉၼၼ်ႉ ၽူႈၼၼ်ႉ ၸဝ်ႈၼၼ်ႉ ပႃးၼၼ်ႉ ဢဵၼ်းဢၢၼ်းတီႈတေလီသေဢွၼ်တွၼ်းသေၵဝ်ႇ ဢဵၼ်းဢၢၼ်းတီႈတေဝႃႈ ၵေႃႇတင်ႈပူၵ်းတင်ႈလွင်ႈလႂ်ၵေႃႈယဝ်ႉ ဢမ်ႇဝႃႈ ပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃးႁိူၼ်းတႃယေး တေသိုဝ်ႉပိတ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင် တီႈႁႆႈတီႈသူၼ် တီႈၼႃးတီႈႁိူၼ်းတီႈယေး ၸႃႉၸိူဝ်းၼႆႉ ပိူၼ်ႈတေလႆႈၼပ်ႉတွၵ်ႇတူၺ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ တေႁဵတ်းလိူၼ်ၵိၵ်ႉလီႁိုဝ်ၼေႃႈ၊ တေႁဵတ်းလိူၼ်ၵူပ်ႉႁိုဝ်လီၼေႃႈ၊ တေႁဵတ်းလိူၼ်မႂ်ႇႁိုဝ်ၼေႃႈ၊ လိူၼ်လွင်ႈႁိုဝ်လီၼေႃႈ။ ပိူၼ်ႈတေလႆႈၼပ်ႉတွၵ်ႇတူၺ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တွင်ႈထၢမ်တေႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ တီႈမီးတၢင်းလူင်ႉလႅၼ်ႇ လွင်ႈလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇလၢႆၶမ်ႈလီ လိူၼ်လွင်ႈလၢႆၶမ်ႈလီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ ပီႈၼွင်ႉတႆးႁဝ်း တၵ်းတေလႆႈမီးဝၼ်းလီဝၼ်းထုၼ်း တၵ်းတေလႆႈမီးဝၼ်းလီဝၼ်းပႅတ်ႉ တၵ်းတေလႆႈမီးဝၼ်းမျၢတ်ႈဝၼ်းမၢၼ် တႃႇတီႈတေႁႅၵ်ႈလူင်းၼႃႈၵၢၼ်မႂ်ႇ ၵေႃႈတေလႆႈၼပ်ႉတွၵ်ႇတူၺ်း လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ၼင်ႇႁိုဝ်တၢင်းသုၵ်ႉသၢၵ်ႉယၢပ်ႇၵိၼ်း ၽေးၶဵၼ်ဢၼ်ႇတရႄႇ ၵူႈသမ်ႇၵူႈလွင်ႈ တေဢမ်ႇလႆႈၽႃႇပူပ်ႉၺႃး ၵေႃႈတေလႆႈတႄႇၸႃႉႁဵတ်းႁႅၵ်ႈ ႁႂ်ႈပီႈၼွင်ႉတႆးႁဝ်းၶႃႈ ၶုၵ်းၶူၼ်ႉဝူၼ်ႉႁႂ်ႈလီလီ။ မၢင်ပွၵ်ႈႁဝ်းၵႂႃႇတွင်ႈထၢမ် ၺႃးသႂ်ႇၵေႃႉတီႈပိူၼ်ႈဢမ်ႇမီးပိင်ႇၺႃႇ ပၢႆးႁူႉပၢႆးမေႃ ပိူၼ်ႈၵေႃႈဢမ်ႇဢဝ်ၸႂ်ပိူၼ်ႈဝႃႈ မိူၼ်ၼင်ႇပိူၼ်ႈၶၢႆၵႃးၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၶႂ်ႈၶၢႆလူး မၢင်ၵေႃႉၵႂႃႇၺႃး ဢႃးလူဝ်း မိူဝ်ႈၼႆႉၵေႃႈလီ လီၵူႈဝၼ်းၼေႃႈ ႁဵတ်းၵႂႃႇႁဵတ်းမႃး သိုဝ်ႉၵႃးမႃး တမ်ႉပႆႇလႆႈဝူင်ႈ တၢင်းသုၵ်ႉသၢၵ်ႉၸွမ်းမႃးယဝ်ႉ။ ပဵၼ်ဝႃႈ ၵႃးလမ်းၼၼ်ႉ ပိူၼ်ႈလၵ်ႉဢဝ်ၶွင်ပိူၼ်ႈမႃး လၵ်ႉၶၢႆပၼ်ၵေႃႈမီး။ ၵႃးလမ်းၼၼ်ႉ ႁေႃႈဢွၵ်ႇမႃးယဝ်ႉ ႁေႃႈၵႂႃႇတၢင်းလႂ်ၵေႃႈ ၵမ်ႉၺႃးတီႉၺႃးၺွပ်းယူႇတႃႇသေႇ။ ၵႃးလမ်းၼၼ်ႉ သိုဝ်ႉမႃးယဝ်ႉ ၵႂႃႇၵႃႉတၢင်းလႂ် ၵႃႉၵေႃႈဢမ်ႇဢွင်ႇ ၶၢႆၵေႃႈဢမ်ႇမၢၼ်ထႅင်ႈ ၼၼ်ႉလူး မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပေႃးႁဝ်းၼပ်ႉတွၵ်ႇတူၺ်းယဝ်ႉ ႁဝ်းပဵၼ်ၸဝ်ႈၶွင်ငိုၼ်း ဢေႃႈ တေဢွၵ်ႇဝၼ်းၼၼ်ႉၶႃႈ၊ မိူဝ်ႈၼႆႉဢမ်ႇပႆႇလႆႈၶႃႈ၊ မိူဝ်ႈၼႆႉပဵၼ်ဝၼ်းပႅတ်ႉ၊ မိူဝ်ႈၽုၵ်ႈၵေႃႈပဵၼ်ဝၼ်းပႅတ်ႉ၊ ဢမ်ႇပႆႇသိုဝ်ႉၶႃႈ၊ ဢမ်ႇပႆႇဢဝ်ၶႃႈ။ ၵူၼ်းၶႂ်ႈၶၢႆၼႆႉ ပိူၼ်ႈၶႂ်ႈၶၢႆၼမ်ၼမ်ဢႃႈ ၼႂ်းၼိုင်ႈဝၼ်း။ ၵူၺ်းၼႃႇဝႃႈ ႁဝ်းပဵၼ်ၸဝ်ႈၶွင်ငိုၼ်းၼၼ်ႉ ႁဝ်းတေလႆႈၼပ်ႉတွၵ်ႇတူၺ်းႁႂ်ႈလီလီ ၸင်ႇၵွႆႈတႅပ်းတတ်းၸႂ်သိုဝ်ႉ။ ၵူၼ်းၵမ်ႈၼမ်ၼမ် ပိူၼ်ႈလႄႉၼင်ႇၼႆ ၽႂ်လႂ်တေလႃႈလီႁဵတ်းၵႂႃႇ ၵေႃႈဢမ်ႇလႆႈဝႃႈႁင်းၽႂ်လႂ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မၢင်ၵေႃႉၽိတ်းပိူင်ႁိူင်းၵိူင်းၵႂႃႇယဝ်ႉ မိူဝ်ႈၼႆႉမိူဝ်ႈၽုၵ်ႈ ဢမ်ႇပႆႇပဵၼ်ႁင် မိူၼ်ၼင်ႇတႄႇၼႃႈႁိူၼ်းၼႆႉ တႅပ်းတတ်းၸႂ်ႁဵတ်းပွႆးသွင်ႇမင်ႇၵလႃႇၵူပ်ႉၵူႈၼႆႉ ၸႃႉၸိူဝ်းၼႆႉ မၢင်ၵေႃႉၵေႃႈ ပိူဝ်ႈဝႃႈတၼ်ႇႁႃႇဢွၼ်ႁူဝ်ထူဝ်းတၢင်းလူး ၵိလေႇသႃႇမၼ်းပေႃႇမႃးလူး ဢီႈသင်ႁၢမ်ႈသီႉၵေႃႈဢမ်ႇလႆႈ ၸႃႉၸိူဝ်းၼႆႉ ၵူၼ်းၶႂ်ႈလႆႈၽူဝ်ဝႃႈ ၵူၼ်းၶႂ်ႈလႆႈမေးဝႃႈ ပဵၼ်ၸဝ်ႈသၢင်ႇၸဝ်ႈၸၢင်း ၸဝ်ႈသြႃႇယူႇၼိူဝ်ၵျွင်း ၶႂ်ႈထၢၵ်ႈဢဝ်မေးဝႃႈ ၸႃႉၸိူဝ်းၼႆႉ တေဢဝ်ၸၢင်ႉဢဝ်သင်မႃးတိုတ်ႉၸၼ်ဝႆႉ မၼ်းၵေႃႈဢမ်ႇလႆႈ။ မၢင်ၵေႃႉၼႆႉၵေႃႈ ပေႃးဢမ်ႇမီးတၢင်းယုမ်ႇယမ်ၼပ်ႉယမ်ယဝ်ႉ ဢမ်ႇမီးတီႈလူဢၢႆ ဢမ်ႇမီးတီႈလီဢၢႆ ဢမ်ႇမီးႁိရိဢေႃးတပ်ႉပ တၢင်းလီဢၢႆတေႃႇဝုတ်ႉတေႃႇၵၢမ်ႇယဝ်ႉ ၵမ်းလိုၼ်းသုတ်းမႃး လႃႈလီႁဵတ်းၵႂႃႇ ပၢၼ်ၵူၼ်းၵေႃႈလႆႈၶၢၼ်ၸႂ်ၶႃႈ။ မိူဝ်ႈၼႆႉမိူဝ်ႈၽုၵ်ႈ ဢမ်ႇပႆႇပဵၼ်ႁင် လိူၼ်ၼႆႉလိူၼ်ၼႃႈ ဢမ်ႇပႆႇပဵၼ်ႁင်ၶႃႈ။ ႁဝ်းလူဝ်ႇၶဝ်ႈၸႂ်ဝႃႈ ၵၢၼ်ပဵၼ်ယူႇ ဢသၢၵ်ႈသၢႆၸႂ်ႁဝ်း ႁဝ်းဢမ်ႇလႆႈယူႇမိူဝ်ႈၼႆႉမိူဝ်ႈၽုၵ်ႈၵူၺ်း။ မိူဝ်ႈၼႆႉႁဝ်းပဵၼ်မၢဝ်ႇပဵၼ်သၢဝ် မိူဝ်းၼႃႈႁဝ်းၵေႃႈတေလႆႈပဵၼ်ပေႃႈၵူၼ်းမႄႈၵူၼ်း၊ ႁဝ်းပဵၼ်ပေႃႈၵူၼ်းမႄႈၵူၼ်း မိူဝ်းၼႃႈႁဝ်းၵေႃႈတၵ်းတေလႆႈပဵၼ်ပေႃႈထဝ်ႈမႄႈထဝ်ႈထႅင်ႈ။ မၢင်ၵေႃႉၼႆႉ ၸွင်ႇႁၼ်ၶႃႈ ဢႃႇယုဢသၢၵ်ႈဢမ်ႇပႆႇသဵင်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ႁိူတ်ႇႁႅင်ႈသဵင်ႈယဝ်ႉ။ ၵမ်းလိုၼ်းသုတ်းမႃးၵေႃႈ ပွႆႇပႅတ်ႈဝၢၵ်ႇပႅတ်ႈဝိူဝ် လုၵ်ႈလၢင်းလုၵ်ႈလၢၼ်ၵေႃႈ ပၢႆႈပႅတ်ႈၵႂႃႇတင်းသဵင်ႈ ဢမ်ႇမီးၽႂ်လူလမ်လုမ်းလႃး။ ၼၼ်ႉယဝ်ႉ မၼ်းပဵၼ်ၼင်ႇၼႆလႄႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ထိုင်မီးတၢင်းၵျၢင်ႉလီၵမ်လီ မတ်ႉၵိုၵ်းၵၼ်ဝႆႉတင်း ပုတ်ႉထသႃႇသၼႃႇၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇယုမ်ႇယမ် ဢမ်ႇၼပ်ႉယမ် ဢမ်ႇၵူဝ်းၵႂၢႆႇ ဢမ်ႇလႆႈဝႃႈႁင်းၽႂ်လႂ်။ ၵူၺ်းၼႃႇဝႃႈ ပေႃးၸႂ်ႁဝ်းၼၼ်ႉ မၼ်းမူတ်းမၼ်းသႂ်ယဝ်ႉ ႁဝ်းၼပ်ႉယမ် ႁဝ်းၵူဝ်းၵႂၢႆႇ ႁဝ်းဝိၼ်ႇဝၢႆႇ ၼပ်ႉယမ်ၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼွမ်းဝႆႈ ၽႂ်လႂ်လႃႇလႆႈလီ တူဝ်ႁဝ်းၼႆႉဢေႃႈ။ တူဝ်ႁဝ်းၼႆႉ ၼႃႈႁိူၼ်းႁဝ်းၼႆႉ မိူၼ်ၼင်ႇပီႈၼွင်ႉတၢင်းမႄႈတႅင် ပီႈၼွင်ႉၵဵင်းလၢဝ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ပီႈၼွင်ႉလမ်းပၢင်း ပီႈၼွင်ႉရယွင်း ၸွင်ႇႁၼ်ၶႃႈ မိူဝ်ႈပူၼ်ႉမႃး လူဝ်ႇလူဝ်ႇ ဢဝ်ငိုၼ်းၶမ်းသိုဝ်ႉဢဝ်တၢၼ်ႇလႂ် မၼ်းလႆႈပေႃးၸေးလေး။ ၵူၺ်းၼႃႇဝႃႈ ႁဝ်းလႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇယဝ်ႉ မိူဝ်ႈလဵဝ်မၼ်းႁဵတ်းႁႂ်ႈတဵတ်ႇယဵၼ်ၶႃႈ။ ၼႃႈႁိူၼ်းလဵဝ်ၵၼ် ပေႃးပေႉၵိၼ်ၵၼ် ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် မီးတၢင်းသိုဝ်ႈယူဝ်းတေႃႇၵၼ် ၼၼ်ႉယဝ်ႉ ဢၵျူဝ်းတီႈပိူၼ်ႈလႆႈမႃး။ မၢင်ၵေႃႉၼႆႉ ၼႃႈႁိူၼ်းပိူၼ်ႈတဵတ်ႇယဵၼ်ယူႇယဝ်ႉ ၵူၺ်းၼႃႇဝႃႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ပိူၼ်ႈႁွမ်သိမ်းလႆႈ ပိူၼ်ႈၵေႃႈသူးတွင်းတိူင်ႇၼင်ႇႁိုဝ်တေႁွမ်သိမ်းငိုၼ်းၶမ်းလႆႈ ၵွပ်ႈပိူဝ်ႈသင် ထွင်ႇပိူင်းပၼ်ၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၼၼ်ႉၼေႃႈ မၼ်းတေႁဵတ်းႁႂ်ႈငိုၼ်းၶမ်းၼၼ်ႉယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၼႃႈႁိူၼ်းတႃယေး ဢမ်ႇသုၵ်ႉယုင်ႈယုင်ႈယၢႆႈ ၽူဝ်မေးဢမ်ႇလႆႈပၢႆႈပႅတ်ႈၵၼ် ၸွႆႈၵၼ်ႁဵတ်းဢၢင်ႈသၢင်ႈပွင် ႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်လႂ်ၸွမ်းႁုပ်ႈၶႆႈသိမ်းဢဝ်ၶိုၼ်း။ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တၢင်းၵျၢင်ႉလီၵမ်လီၶိူဝ်းတႆး ဝၼ်းမိူဝ်ႈၼႆႉၼၼ်ႉ ဢမ်ႇလီတေၸႃႉႁဵတ်းႁႅၵ်ႈ ဢဵၼ်ဢၢၼ်းႁဝ်းတေ လီသေဢွၼ်တွၼ်းသေၵဝ်ႇ ဢမ်ႇဝႃႈ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ။ မိူဝ်ႈၼႆႉ ပဵၼ်ဝၼ်းပႅတ်ႇၶႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 4 လိူၼ် 3 လွင်ႈ 4 ၶမ်ႈ မိူဝ်ႈၼႆႉ ပၢႆဢမ်ႇပေႃးတၢင်း တေဢမ်ႇလီတူၵ်းသႂ်ႇတီႈၶုမ် တီႈလုမ်သဝ်ပႃး ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်းပႃး ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈၼေႃႈ။ လွင်ႈၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ပိူၼ်ႈတေလေႉၵၼ်ၵေႃႈ လိူၼ် 6 လိူၼ် 7 ပီႈၼွင်ႉတႆးႁဝ်း ၶၢဝ်းၼႆႉ ပိူၼ်ႈၵေႃႈဢမ်ႇပႆႇလေႉၵၼ်ၶႃႈ ၵွပ်ႈပိူဝ်ႈဝႃႈ တႃၼမ်ႉမၼ်းတိုၼ်ႈယူႇ ပိူၼ်ႈႁႂ်ႈ ပေႃးႁဝ်းၶုတ်းၼႆ ၸႃႉၸိူဝ်းၼႆႉ ႁဝ်းတွၵ်ႇၼႆ ၸႃႉၸိူဝ်းၼႆႉ ပိူၼ်ႈႁႂ်ႈယူႇၼမ်ႉတႃတီႈမၼ်းလိုၵ်ႉပုၼ်ႉ မၼ်းတေၸႂ်ႉလႆႈ တင်းပီတင်းပီ ၸူဝ်ႈႁဝ်းမဝ်ႇၵႃး ၸူဝ်ႈလုၵ်ႈၸူဝ်ႈလၢၼ်ၵေႃႈ ၼမ်ႉမေႃႇတိုၵ်ႉၸႂ်ႉလႆႈယူႇတႃႇသေႇ ၼၼ်ႉၼႃႇ။ ၶိူဝ်းတႆးႁဝ်း ပိူၼ်ႈထိုင်လေႉၵၼ်ၶုတ်း တွၵ်ႇၼႂ်းလိူၼ် 6 လိူၼ် 7 ပီႈၼွင်ႉႁဝ်းၶႃႈၼေႃႈ။ လိူၼ်ၼႆႉ ၼမ်ႉမၼ်းတိုၵ်ႉတိုၼ်ႈယူႇ ဢမ်ႇပႆႇလိုၵ်ႉတႄႉ ပဵၼ်ၼင်ႇၼႆၶႃႈၼေႃႈ။ မွင်ၵေႃႉလႃႈလီႁဵတ်းၵႂႃႇ ၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇမႃး ၵမ်းသတ်းတိရိတ်ႉသၢၼ်ႇ ဢၼ်ၼၼ်ႉ တူၵ်းၶိတ်ႉတူၵ်းသႂ်ႇ တၢႆသႂ်ႇဝႃႈ ၵူၼ်းၶိတ်ႉတူၵ်းသႂ်ႇဝႃႈ ဝူဝ်းၵႂၢႆးတူၵ်းသႂ်ႇဝႃႈ ၵမ်းၵေႃႉၼၼ်ႉ လႆႈႁပ်ႉၽေးၶဵၼ်ဢၼ်ႇတရႄႇဝႃႈ ၼၼ်ႉၼေႃႈ။ ပေႃးလႃႈလီႁဵတ်းၵႂႃႇ မၼ်းၵႆႉပဵၼ်ၼင်ႇၼၼ်ၶႃႈ။ မိူဝ်ႈၼႆႉ ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ် ပၢႆဢမ်ႇပေႃး ဢလူဝ်ႇလူဝ်ႇ ပဵၼ်ဝၼ်းမႁႃႇသလေႃးၵ သုၵ်ႉယုင်ႈ မၼ်းတေႁဵတ်းႁႂ်ႈတၢင်းတေၸႃႉႁဵတ်းႁႅၵ်ႈ မၼ်းတေမီးတၢင်းသုၵ်ႉယုင်ႈ ဢမ်ႇမီးတၢင်းသႃႇယႃႇသိူဝ်းၸႂ်။ မိူဝ်ႈၼႆႉ ဢမ်ႇလီတေၸႃႉႁဵတ်းႁႅၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းမႆႇၶႃႈ ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းၽွင်း ပိတ်ႉၸေးဝတ်ႉထုငိုၼ်း တႃႇႁဝ်းၶႃႈတေလႆႈၽိတ်ႈပၢင်း ပူႇၸေႃႇၵူဝ်းၵႂၢႆႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈ လႂ်ပၢတ်ႈလႂ်ၵေႃႈ ယုၵ်ႉတူဝ်ယေႃႈၶိင်း တင်းယိင်းလႄႈၸၢႆး ၵႂႃႇပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းၽွင်း ပိတ်ႉၸေးဝတ်ႉထုငိုၼ်းလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅၼ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈဢေႃႈ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ၵႂႃႇတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ပီႈၼွင်ႉတၢင်းၸွမ်တွင်းၼေႃႈ တၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ၼႂ်းၸွမ်တွင်း မီးႁဵတ်းတီႈ ပီႈၼွင်ႉႁဝ်းၶႃႈၼေႃႈ ၵႂႃႇတီႈႁွတ်ႇလႆႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈဢၼ်ၼႆႉၵေႃႈလႆႈ မႄႈထဝ်ႈယုင်ႇၵေႃႈလႆႈ တီႈဝၢၼ်ႈမွၵ်ႇၸမ်ပေႇ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉတၢင်းမိူင်းပၢႆးၶႃႈ။ ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈလိမ်းမႄႈတႅင်ၼေႃႈ ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ မိူဝ်ႈလဵဝ် ၸပ်းတၢင်းလူင်ၼႆႉ ႁိမ်းၵဵတ်ႉၵႃးၼႆႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈလိမ်းမႄႈတႅင် ၵႂႃႇပူႇၸေႃႇတီႈ သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ႁိမ်းၵၢတ်ႇမႄႈမႃႇလႆး သႅင်ႇထွပ်ႉပႃႇပိူဝ်ႇ ယူႇၸပ်းၵၼ်တင်းသႅင်ႇတီႈပိူၼ်ႈ ႁပ်ႉၵိၼ်ၸၢင်ႈလူတ်ႉလႃးၵႃးၶီႇ တီႈပိူၼ်ႈဢဝ်လူတ်ႉလႃးၵႃးၶီႇ ၵႂႃႇဢၢပ်ႇၼမ်ႉ ႁိမ်းၵၢတ်ႇမႄႈမႃႇလႆး ၸိုဝ်ႈဝႃႈ သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မိူင်းငၢႆး ဢမ်ႇလႆႈဢဝ်ၵႂႃႇဝႆႉပၼ်ယဝ်ႉၼေႃႈ။ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ ဢႃးၵူဝ်း ပီႈၼွင်ႉႁဝ်းၶႃႈ မႃးပူႇၸေႃႇၵူဝ်းၵႂၢႆႇ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်းတေမႃးလူႇၽတ်းႁေႃး မဵတ်ႉတႃႇမင်ႇၵလႃႇပၼ် ၼႃႇမၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇၵၼ်လႄႈ ၸိူဝ်းၸၢတ်ႈတေလဵင်ႉ ၸဝ်ႈတီႈၸဝ်ႈတၢင်းၵၼ် ၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇၵၼ် ၼႂ်းၽွင်းယၢမ်းလိူၼ်သၢမ်လွင်ႈ လိုဝ်ႈၵိၼ်ၼမ်ႉၼဵင်ႈၵႅပ်ႉၼိုင်ႈ ၵမ်းမႃးႁူပ်ႉထူပ်းၺႃးၵၼ်ၶႃႈၼေႃႈ။ ထွမ်ႇယိၼ်းၸၢၵ်ႈသႅင်တႆး ၸွမ်းၵၼ် သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ။ 062 649 9249။ ၸူမ်းတႄႉတႄႉၶႃႈ။ ၵႃႇရဝႃႇ ၵူမ်ႈၵွပ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တီႈလႆႈသျႄးပၼ်ပႃး ထွမ်ႇယိၼ်းၸွမ်းၵၼ် တႄႇငဝ်ႈတေႃႇထိုင်ပၢႆ ၵူႈမိူဝ်ႈၵူႈဝၼ်းၶႃႈၼေႃႈ။ ယွၼ်းသပ်းလႅင်းၼႄပၼ် မႄႈထဝ်ႈတီႈယူႇတၢင်းမိူင်းၽၢင်ၼေႃႈ ပေႃႈထဝ်ႈတီႈယူႇတၢင်းၵဵင်းႁၢႆး ၼမ်ႉၵႂၢမ်းဢၼ်ၼႆႉ ၽႂ်လႂ်ပဵၼ်ၽူႈႁွင်ႉၼၼ်ႉ ပေႃးၸေးလေး ပုၵ်ႈဢွၼ်တၢင်းၼၼ်ႉၵေႃႈ ၶွင်ၼၢင်းသီႇတႃႇၶႃႈ။ ပုၵ်ႈတီႈတိုၵ်ႉသုတ်းသဵင်ႈၵႂႃႇၼႆႉၵေႃႈ ၸိုဝ်ႈဝႃႈ ၼၢင်းသႅင်ငူၺ်ႇ မိူဝ်ႈလဵဝ် ဢမ်ႇႁူႉဝႃႈ ပိူၼ်ႈတိုၵ်ႉမီးဢသၢၵ်ႈသၢႆၸႂ်ယူႇၵေႃႈ ဢမ်ႇပႆႇႁူႉၶႃႈ။ ပေႃးဢႃႇယု 60 ၶိုၼ်ႈပႃႈၼိူဝ်ၼႆၵေႃႈ ဢမ်ႇလႆႈထွမ်ႇယိၼ်းၸွမ်းၵၼ်ၼေႃႈ။ ၵၢပ်ႈပၢၼ်ၼၼ်ႉၵေႃႈ ၶႅၼ်းၼႃႇ လွင်ႈပျႃႉၸၢတ်ႈၼႆႉ ၼၢင်းသီႇတႃႇလႄႈ ၼၢင်းသႅင်ငူၺ်ႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ ႁူမ်ႈႁွမ်းပွင်ၸွင်ႇ တၼ်းၶိုတ်းၼႆႉ ပေႃးၸေးလေး တၼ်းၶိုတ်းယူႇၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 ယဝ်ႉၼေႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင် ပုၵ်ႉၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉၼေႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႉၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇဢေႃႈ မိူဝ်ႈလဵဝ် သႅင်ႇၵိၼ်းၸႅင်ႈၸေး ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ် ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မူင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မူင်ႈပွၵ်ႉ သၼ်ယွမ်သၢမ်ပူးၼေႃႈ မိူဝ်းတီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူး။ ပေႃးၼႂ်းဝဵင်း ဝဵင်းႁႅင်ၶႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပေႃးပဵၼ်ၼႂ်းဝဵင်း ပုၵ်ႉၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၸမ်တေသဵင်ႈဢေႃႈ တီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႇ ၵူမ်ႈၵွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်ၶႃႈ။ ဢၼ်ၼႆႉ တႃႇၼတၢင်းလီ ၵွင်းမူႉၵုသူဝ်ႇ ၸိုဝ်ႈဝႃႈ ၸၢႆးၸႃႉ ၼၢင်းဢွတ်ႉၼီႉ ႁူမ်ႈလူၺ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူႉၵုသူဝ်ႇ သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် လူႇၵၢပ်ႈဢၢပ်ႈဝႆႈ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်း 106 ၶၼ် 160 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူႉၵုသူဝ်ႇ ၼၢင်းဢွတ်ႉၼီႉလႄႈ မႄႈပႃႈဢိင်ႇၶႃႈ မႄႈလုၵ်ႈဝႃႈ ႁူမ်ႈလူၺ်ႈၼႃႈႁိူၼ်းတႃယေး လႆႈႁဵတ်းၵၢၼ်လီ ၵွင်းမူႉၵုသူဝ်ႇ သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ထႅင်ႈႁႃႈၶၼ် 50 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူႉၵုသူဝ်ႇ တႃႇၼတၢင်းလီ ၶွင်ၼၢင်းဢွတ်ႉၼီႉၶႃႈ ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ထူင်ထွင်းၼႆႉ လူႇၵၢပ်ႈဢၢပ်ႈပၼ် တီႈပဵၼ်ပေႃႈၸဝ်ႈၵေးၸူး ၸိုဝ်ႈဝႃႈ ပေႃႈလုင်းၸေးလေး ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထု ပဵၼ်ဝတ်ႉထုငိုၼ်း ထႅင်ႈႁႃႈၶၼ် 50 ဝၢတ်ႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉႁူမ်ႈႁွမ်းပွင်ဝႆႉ ဢမ်ႇဝႃႈတၢင်းမိူင်းၽၢင်ၼႄႇ တၢင်းမႄႈသၢႆ တႃႈၶီႈလဵၵ်းၼႄႇ တၢင်းဝဵင်းၵဵင်းမႆႇၼႄႇ တီႈၵျွင်းဝတ်ႉၽြႃးသိင်ၼႄႇ တီႈတၢင်းမႄႈတႅင်ၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ တၢင်းၶုၼ်ယူမ်း တၢင်းမႄႈႁွင်ႈသွၼ်ၵေႃႈ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း တေမႃးမဵတ်ႉတႃႇမင်ႇၵလႃႇ ႁေႃးပၼ် ၵူႈၼႃႇမၸိုဝ်ႈသဵင် တေဝတႃႇ 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငရၢႆး ဝေႇၼေႇယ သတ်ႉတဝႃႇ ၽီသၢင် သတ်းၵူၼ်း ႁႂ်ႈလႆႈတႅမ်ႈဢဝ်ၸိုဝ်ႈ တွင်းဢဝ်ၼႃႇမၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇၵၼ်ၶႃႈ။ တႃႇၼတၢင်းလီ ၵွင်းမူႉၵုသူဝ်ႇ ၸိုဝ်ႈဝႃႈ မႄႈဢူး တၢင်းႁေႃတၢင်းႁိူၼ်းတၢင်းယေး ပီႈၼွင်ႉၸႃႇတိဝၼ်းၼႃးၵူင်း ပဵၼ်ၸဝ်ႈတႃႇၼ သင်ႇၵၢၼ်းၶၢဝ်ၶႃႈ ႁူမ်ႈတႃႇၼမႃး ဝတ်ႉထုငိုၼ်း ႁႃႈၶၼ် 50 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူႉၵုသူဝ်ႇ ပေႃႈလုင်းၸၢင်းပၢင်ႇ မႄႈၸၢင်းမိၼ်ႇ ယူႇဝၢၼ်ႈႁၢင်လွႆ ဢေႃႈ ဝၢၼ်ႈႁၢတ်ႇလၢင်းၶိူဝ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ 5ၶၼ် 50ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ မႄႈပီး ၸၢႆးၸၢမ်ႇမိူင်း ပီႈၼွင်ႉႁၢင်လူင်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 100ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ မႄႈပႃႈပီး လုၵ်ႈၸၢႆးၸၢမ်ႇမိူင်း လူႇတၢၼ်းပၼ် ၵေႃႉတီႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ၸိုဝ်ႈဝႃႈ ပေႃႈထဝ်ႈတႃႇ မႄႈယဵင်း ၸၢႆးသေႃးယႃႉ ပဵၼ်ဝုတ်ႉထုငိုၼ်း သၢင်ႈပႃႇရမီႇ ၸွမ်းၵၼ်မႃးထႅင်ႈ ပဵၼ်ဝုတ်ႉထုငိုၼ်း 100ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးၵၼ်ႇတမႃႇ ၼၢင်းၼိင်ႉ ယူႇတၢင်းသၼ်ပႃႇပႅင်း ယူႇသၼ်ပႃႇပႅင်းၼႆၶႃႈၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 100ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးၼၢႆးပၺ်ႇၺႃႇဝတ်ႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ 100ဝၢတ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ တင်းမုၼ်ၸဝ်ႈသင်ႇၶႃႇ တင်းတၵႃႇလႄႈ ၵူၼ်းဝၢၼ်ႈၵူၼ်းမိူင်း ႁိူဝ်ႈႁိူင်းပိူင်းသႂ်လႆႈ တေယၢတ်ႇၼမ်ႉၶႂၢမ်းတဝ်ႈ ၺႃးဝၼ်းတၼင်းလႃႇ ဝၼ်းၸၼ် တီႈ 3 လိူၼ်မီးၼႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 4 မႂ်ႇ 5 ၶမ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇၽႃၽႆႇ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်းၼေႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၵေႃႈ ႁူမ်ႈႁွမ်းပွင်တၼ်းၶိုတ်းယူႇၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလႄးၼေႃႈ ပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉ လႆႈႁူမ်ႈႁွမ်းပွင်လႆႈ တီႈတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉႁဝ်းၶႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်းယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈဢေႃႈၼေႃႈ။ ယဝ်ႉၵေႃႈ ပေႃးပဵၼ်ၼွၵ်ႈဝဵင်းၵဵင်းႁၢႆးၼႆၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၶႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝၢၼ်ႈလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၼႂ်းၽွင်းယၢမ်းလိူၼ်သၢမ်လွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေလူင်းၼႃႈၵၢၼ်မႂ်ႇ မီးဢၢင်ႇၵႃႇ ဝၼ်းၵၢၼ်းတီႈ 18 ၵျႃႇသပတေး ဝၼ်းၽတ်းတီႈ 20 ၸၼေႇ ဝၼ်းသဝ်တီႈ 22 ဢၢင်ႇၵႃႇ ဝၼ်းၵၢၼ်းတီႈ 25 ၼႆ လူင်းၼႃႈၵၢၼ်မႂ်ႇၼေႃႈ။ ၵၢၼ်ၶၢႆႉတီႈယူႇတီႈၵိၼ်ၼၼ်ႉ ႁႂ်ႈပဵၼ်ဝၼ်းတီႈ 20 ဝၼ်းတီႈ 22 ဝၼ်းတီႈ 25။ ဝၼ်းဢၢင်ႇၵႃႇတီႈ 18 ၼၼ်ႉ ဢမ်ႇလီၶၢႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းၽီၵိၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ လဵင်ႉၸဝ်ႈတီႈၸဝ်ႈတၢင်း ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 18 ၵျႃႇသပတေး ဝၼ်းၽတ်းတီႈ 20 ၸၼေႇ ဝၼ်းသဝ်တီႈ 22 ဢၢင်ႇၵႃႇ ဝၼ်းၵၢၼ်းတီႈ 25 ၶႅမ်ႉလီၼႃႇၶႃႈ။ ၵွပ်ႈပိူဝ်ႈဝႃႈ လိူၼ်သၢမ်တေၵႂႃႇလပ်း ပုၵ်ႉတႁူး ဝၼ်းပုတ်ႉတီႈ 26 ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇၵဵဝ်ႇပိူဝ်ႉပႅတ်ႈၵၼ် တေၵႂႃႇလွႆးပႅတ်ႈၵၼ် ၼႂ်းဝၼ်းပုၵ်ႉတႁူး ဝၼ်းပုတ်ႉတီႈ 26 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းမႄႈလိမ်းမႄႈတႅင် ပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵႅတ်ႇၶူၼ်ႁူဝ် ထွပ်ႉပႃႇပိူဝ်ႇ ႁိမ်းၵၢတ်ႇမႄႈမႃးလႆး ႁိမ်းသႅင်ႇၸပ်းၵၼ်တင်း တီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇ ဢဝ်လူတ်ႉလႃးၵႃးၶီႇ ၵႂႃႇဢၢပ်ႇၼမ်ႉ ၵႂႃႇပုၵ်ႈၸေႃႇတီႈသႅင်ႇထွပ်ႉပႃႇပိူဝ်ႇ ၶၢင်ႈႁိမ်းၶၢင်ႈၵၢတ်ႇမႄႈမႃးလႆးၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်း တီႈၵျွင်းဝတ်ႉၽြႃးသိင်ႇ ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႇဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်း တီႈလၢင်ႉၶိူဝ်းၶႃႈ တီႈသႅင်ႇၼၢင်းၼၢင်း လၢင်ႉၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်ႉၶိူဝ်း သဵၼ်ႈတၢင်းလၢင်ႉၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႈ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ တၢင်ႉယၢၼ်းလႃႈသဵဝ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်း တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလၢႆးၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း မႃးတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 17 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဝၼ်းမိူဝ်ႈၽုၵ်ႈၼၼ်ႉ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ် 3 လွင်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ၊ သၵ်ႉၵရဵတ်ႈပီတႆး 2119 ၼီႈ၊ ပီဢင်းၵိတ်ႉ 2025၊ ပီၵေႃးၸႃႇ 1386 ၶု။ မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈၽိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈႁွမ်းပွင်း ဝတ်ႉထုငိုၼ်းၵၼ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉထႅင်ႈဝၼ်းၼိုင်ႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႄႉ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းထႅင်ႈဝၼ်းၼိုင်ႈၼေႃႈ။ တၢင်းတီႈဢမ်ႇလီ တူၵ်းသႂ်ႇၸွမ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႇပႆတၢင်းၵႆ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇတၢင်းဢွၵ်ႇပႃး ဢမ်ႇလီတေၸႃႉႁဵတ်းၶူဝ်ၶမ်း မႄႈၼမ်ႉမၼ်းၼမ်ႉလူင် ၶၢႆႉတီႈယူႇတီႈၵိၼ်ၵေႃႈ ပႆႇလီၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဢုပတဝယုၵ်ႉ တေလႆႈႁူပ်ႉထူပ်းၽေးဢုပၢတ်ႈယႂ်ႇ ဢုပၢတ်ႈလူင်ၶႃႈ။ မိူဝ်ႈၽုၵ်ႈမၼ်းမူၺ်ႉလွင်ႈမႆႉၶႃႈ ဢမ်ႇလီတေၸႃႉတႅပ်းမႆႉ သိုဝ်ႉမႆႉဝႆႉ မႆႉသဝ် မႆႉတူင် မႆႉၵွၼ် မႆႉပႅၼ် မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႇလူင်းၼႃႈၵၢၼ်မႂ်ႇပႃး။ ၸိူဝ်းၸႃႉဢဵၼ်းဢၢၼ်းတီႈတေၵႂႃႇၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ၵူဝ်းၵႂၢႆႇတႆႈ ႁူမ်ၸူမ်းႁပ်ႉတွၼ်ႈဢဝ်ငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး ဝၼ်းၵိူတ်ႇၽူဝ် ဝၼ်းၵိူတ်ႇမေး ဝၼ်းၵိူတ်ႇလုၵ်ႈလၢင်းၼၢင်းမေးၼႄႇ ဝၼ်းတႃႇတီႈတေၶႂၢၵ်ႈတၢင်းမၢၵ်ႈမီး ၸီးပွႆးယေးၼႄႇ ဝၼ်းႁဝ်းၶႃႈတေတႆႈ လွႆးၵျူဝ်ႇ ဢၼ်ၵျူဝ်ႇပိူဝ်ႉပႅတ်ႈ ၼႂ်းဝၼ်းလိူၼ်လပ်းၼႄႇ တေတႆႈဢဝ်ၼႂ်းဝၼ်းလိူၼ်မႂ်ႇၼႄႇ။ မိူဝ်ႈၽုၵ်ႈၼႆႉ ပုၵ်ႈၸေႃႇမႃးဝႆႉယဝ်ႉ ဢဝ်ၵူဝ်းၵႂၢႆႇဝႆႉတီႈသုင် ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ။ မိူဝ်ႈၽုၵ်ႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅင်ႈမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇ ၶေႃႈယွၼ်းသူးတွင်းတိူင်း သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တီႈလႆႈၶျႃႉပၵ်းပိူင်ယိူင်းမၢႆဝႆႉ ၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ႁႂ်ႈလႆႈၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိတ်ႉၸုပၼ်ႇ မိူဝ်ႈၼႆႉ ၸၢတ်ႈၼႆႉ ပီၼႆႉ လိူၼ်ၼႆႉ ႁဵတ်းဝႆႉထႃႈ တႄႇၼႆႉၵႂႃႇၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီသေလႄႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီးၼၼ်ႉ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ႁႂ်ႈဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။